မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၵၼ်ၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃး ပီႈၼွင်ႉၽူႈပၼ်ႁႅင်းၶဝ်ၵေႃႈ တေလိုၵ်ႉဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇတၢင်းၼွၵ်ႈမိူင်းဢိတ်းၼိုင်ႈ ဢၼ်ၵူၼ်းၼႂ်းမိူင်းလုမ်ႈၾႃႉႁဝ်းၶႃႈ လၢႆလၢႆမိူင်း ဢွၼ်ၵၼ်သူၼ်ၸႂ် ၵဵဝ်ႇၶွင်ႈၼႂ်းလွင်ႈပၢင်တိုၵ်း ဢမေႇရိၵၢၼ်ႇ လႄႈတင်းဢီႇရၢၼ်ႇၼၼ်ႉ ၼပ်ႉဝၼ်းမၼ်းၵေႃႈ ၸမ်မႃးၵူႈဝၼ်းၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ လႆႈမီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းဢမေႇရိၵၢၼ်ႇၼၼ်ႉ ယိုဝ်းပႅတ်ႈတရူၼ်းၶွင်ဢီႇရၢၼ်ႇ တီႈဢၼ်မုင်ႈၼႃႈၶဝ်ႈမႃးၸမ် တီႈႁိူဝ်းတၢင်ႇၶိူင်ႈမိၼ်ၶွင်ဢမေႇရိၵၢၼ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈမီးလွင်ႈၶဵင်ႇၶႅင်ႇၵၢၼ်သိုၵ်းၵၼ်မႃး တိူဝ်းလိူဝ်ၵဝ်ႇၶႃႈၼေႃႈ။ ၽၢႆႇတၢင်းဢီႇရၢၼ်ႇၶဝ်ၵေႃႈ တုမ်ႉတွပ်ႇၶိုၼ်း လွင်ႈဝႃႈ ၽွမ်ႉတႃႇတေတေႃႇသူႈတေႃႇတပ်ႉသိုၵ်းဢမေႇရိၵၢၼ်ႇ တဵမ်တီႈၼႆ။ ၵူၺ်းၵႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ မိူၼ်ၼင်ႇႁၢင်ႈဝႃႈ ပိုတ်ႇဝႆႉသဵၼ်ႈတၢင်း တႃႇဢုပ်ႇဢူဝ်းၵၼ်တင်းဢီႇရၢၼ်ႇယူႇ။ ပဵၵ်ႉသမ်ႉဝႃႈ ဢီႇရၢၼ်ႇလႆႈသူင်ႇတရူၼ်းမႃး ၸမ်ႁိမ်း တီႈတင်ႈႁိူဝ်းဢၼ်တၢင်ႇၶိူင်ႈမိၼ်ၶႃႈၼေႃႈ၊ ႁိူဝ်းတၢင်ႇၶိူင်ႈမိၼ်ၶွင်ဢမေႇရိၵၢၼ်ႇၼၼ်ႉ ၵေႃႈၼင်ႇႁိုဝ်တေမီးလွင်ႈလွတ်ႈၽေး ၶဝ်ၵေႃႈလႆႈယိုဝ်းပႅတ်ႈတရူၼ်း သျႃးႁဵၵ်ႉၶွင်ဢီႇရၢၼ်ႇလမ်းၼိုင်ႈၶႃႈၼေႃႈ။ တရူၼ်းဢၼ်ၼၼ်ႉၵေႃႈ တေပဵၼ်တရူၼ်းဢၼ်ၸွပ်ႇသွၵ်ႈၼၼ်ႉၶႃႈၼေႃႈ၊ ၸွပ်ႇသွၵ်ႈယဝ်ႉၵေႃႈ ၸၢင်ႈပဵၼ်ၽေးတေႃႇတပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇဝႆႉတီႈၼႂ်းၼႃႈၼမ်ႉပၢင်ႇလၢႆႇဢႃႇရပ်ႉၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈဢမေႇရိၵၢၼ်ႇၶဝ်လႆႈၵႅတ်ႇၶႄၵႂႃႇ။ ၵမ်းၼႆႉ ပေႃးၵႂႃႇမႃးတူၺ်းၼႆ ၽၢႆႇတၢင်းဢီႇရၢၼ်ႇၵေႃႈလီ ဢမေႇရိၵၢၼ်ႇၵေႃႈလီၼႆႉ တင်းသွင်ၽၢႆႇၼႆႉ ၽိူမ်ႉထႅမ်ႁႅင်းသိုၵ်းဝႆႉတင်းသွင်ၽၢႆႇ။ ၵူၺ်းၵႃႈ ပႆႇၵိူတ်ႇပၢင်တိုၵ်းၵၼ်ၶိုၼ်ႈမႃးၼင်ႇၵဝ်ႇၶႃႈၼေႃႈ။ မၼ်းတိုၵ်ႉမီးလွင်ႈယိုဝ်းတရူၼ်းၵၼ် တူၵ်းလူင်းၵႂႃႇ မွၵ်ႈၵႃႈၼၼ်ႉၵူၺ်း။ သင်ၸိူဝ်ႉဝႃႈ ဢမေႇရိၵႃႇၼႆႉ ယိုဝ်းတရူၼ်းၶွင်ဢီႇရၢၼ်ႇ တူၵ်းလူင်းၵႂႃႇသေ ဢီႇရၢၼ်ႇၶိုၼ်းတွပ်ႇမႃးၶိုၼ်း ၼႂ်းပၢင်ႇလၢႆႇဢႃႇရပ်ႉၼႆႉတႄႉၵေႃႈ တေၸၢင်ႈပဵၼ်ပၢင်တိုၵ်းယႂ်ႇၵၼ်ယူႇၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်ႇၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ တိုၵ်ႉပိုတ်ႇသဵၼ်ႈတၢင်း တႃႇတေဢုပ်ႇယူႇၼၼ်ႉၶႃႈၼေႃႈ။ ဝႃႈတေပဵၼ်ၽၢႆႇပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဝႃႈတေပဵၼ်ၽၢႆႇဢီႇရၢၼ်ႇၼႆႉ တင်းသွင်ၽၢႆႇၼႆႉ တိုၵ်ႉပိုတ်ႇၽၵ်းတူ တႃႇတေဢုပ်ႇဢူဝ်းၵၼ်ယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ပၢင်တိုၵ်းၼႆႉ မၼ်းပႆႇပဵၼ်ၼႆသေတႃႉၵေႃႈ မၼ်းၶဵင်ႇၶႅင်ႇၵၼ် ႁၢဝ်ႈႁႅင်းတိူဝ်းလိူဝ်ၵဝ်ႇၶႃႈၼေႃႈ။ ဝႃႈတေပဵၼ်ဢီႇရၢၼ်ႇၼႆႉ ဝႃႈတေပဵၼ်ဢမေႇရိၵၢၼ်ႇၼႆႉ တင်းသွင်ၽၢႆႇၼႆႉၵေႃႈ မိူၼ်ၸိူင်ႉၼင်ႇ ဢီႇရၢၼ်ႇၼႆႉၵေႃႈ ဢဝ်ႁိူဝ်းတိုၵ်း ႁိူဝ်းလမ်ၼမ်ႉ ယဝ်ႉၵေႃႈ ႁႅင်းသိုၵ်း ဢမ်ႇဝႃႈတေပဵၼ်ၶိူင်ႈမိၼ်တိုၵ်း ဢမ်ႇဝႃႈတေပဵၼ်တရူၼ်းၼေႃႈ ႁၢင်ႈႁႅၼ်းဝႆႉ ၽွမ်ႉတွၼ်ႈတႃႇတေၶဝ်ႈပၢင်တိုၵ်းတဵမ်တူဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ သူင်ႇႁိူဝ်းၶဝ်ႈၵႂႃႇတီႈၼႃႈၼမ်ႉပၢင်ႇလၢႆႇ တီႈႁေႃးမုတ်ႉၶႃႈၼေႃႈ။ ႁေႃးမုတ်ႉၼႆႉ မၼ်းတေပဵၼ်ပိုၼ်ႉတီႈဢၼ် ၵူႈမိူင်းမိူင်း ၵႃႉၶၢႆသူင်ႇဢွၵ်ႇၶူဝ်းၶွင် ဢၼ်ၶူဝ်းၶွင်ၼႂ်းမိူင်း ဢၼ်တႃႇတေၵႃႉၶၢႆဢွၵ်ႇမိူင်းတေႃႇမိူင်းၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ၼမ်ႉမၼ်းၼႆႉ ၶူဝ်းၶွင်တႂ်ႈလိၼ်ၼႆႉ ရႄႈထၢတ်ႈရႄႈဢိူတ်ႉၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ မၼ်းတေၽၢၼ်ႇပၢင်ႇလၢႆႇႁေႃးမုတ်ႉၼႆႉ။ ၵမ်းၼႆႉ ပၢင်ႇလၢႆႇႁေႃးမုတ်ႉၼႆႉ မၼ်းတေပဵၼ် ပိုၼ်ႉတီႈဢၼ်ဢီႇရၢၼ်ႇၶဝ်ၵုမ်းၵမ်။ ဢီႇရၢၼ်ႇၶဝ်ၵေႃႈ လႆႈပိုၼ်ၽၢဝ်ႇဝႆႉဝႃႈ သင်ၸိူဝ်ႉမၼ်းၵိူတ်ႇပၢင်တိုၵ်းတင်းဢမေႇရိၵၢၼ်ႇ လႄႈတင်းဢီႇရၢၼ်ႇၶိုၼ်ႈမႃး ဢီႇရၢၼ်ႇၼႆႉ တေပိၵ်ႉပၢင်ႇလၢႆႇႁေႃးမုတ်ႉၼႆႉ ၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈၶဝ်ပိၵ်ႉပၢင်ႇလၢႆႇႁေႃးမုတ်ႉၼႆႉ ဝႃႈတေပဵၼ်ရတ်ႉသျႃးၼႆႉ ဝႃႈတေပဵၼ်ၶႄႇၼႆႉ ဝႃႈတေပဵၼ်ၽႂ်ၵေႃႈယဝ်ႉၶႃႈၼေႃႈ တၢင်းတႃဝၼ်းဢွၵ်ႇၵၢင်သေၼႆႉၵေႃႈ တေဢမ်ႇၸၢင်ႈတေႃႉတၢင်ႇၶူဝ်းၶွင်သူင်ႇဢွၵ်ႇၵႂႃႇထႅင်ႈတၢင်ႇမိူင်းၶႃႈၼေႃႈ။ ပေႃးဢီႇရၢၼ်ႇၶဝ်ၵုမ်းၵမ်တီႈၼႆႈၶႃႈၼေႃႈ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ ဢီႇရၢၼ်ႇၶဝ်တင်ႈတပ်ႉသိုၵ်းၶဝ်ဝႆႉတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ လၢႆလၢႆၽၢႆႇၵေႃႈ ဢွၼ်ၵၼ်မႆႈၸႂ်ၼၼ်ႉၶႃႈၼေႃႈ။ ပေႃးဝႃႈမၼ်းၵိူတ်ႇပၢင်တိုၵ်းမႃးၼႆ မၼ်းတေတုမ်ႉတိူဝ်ႉတေႃႇတၢင်းတႃဝၼ်းဢွၵ်ႇၵၢင်တင်းသဵင်ႈသေဢမ်ႇၵႃးၼႆ တေတုမ်ႉတိူဝ်ႉတေႃႇလၢႆလၢႆမိူင်း ဢၼ်ၵဵဝ်ႇၶွင်ႈၼႂ်းလွင်ႈၵၢၼ်ၵႃႉၶၢႆ ဢၼ်တႃႇတေလႅၼ်ႈၶိုၼ်ႈၼႂ်းၼႃႈၼမ်ႉပၢင်ႇလၢႆႇ တီႈႁေႃးမုတ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လၢႆလၢႆၽၢႆႇၵေႃႈ ႁႄႉႁၢမ်ႈဝႆႉၶႃႈၼေႃႈ။ ဢမ်ႇဝႃႈတေပဵၼ်ၵႃႇတႃႇၼႆႉ ၵျေႃႇတႅၼ်ႇၼႆႉ သႃႇဢူႇၼႆႉ UAE ၼႆႉၼေႃႈ လၢႆလၢႆၽၢႆႇၶႃႈၼေႃႈ ဢွၼ်ၵၼ်ႁၢမ်ႈတင်းသွင်ၽၢႆႇၼေႃႈ ဢွၼ်ၵၼ်ႁၢမ်ႈ။ ဢၼ်ပဵၼ်ဢူၺ်းလီဢမေႇရိၵၢၼ်ႇၵေႃႈ ႁၢမ်ႈဢမေႇရိၵၢၼ်ႇဝႆႉၼေႃႈ ႁႂ်ႈယႃႇပေႁိပ်ႈၸႂ်ႉႁႅင်းသိုၵ်း ႁႂ်ႈဢူတ်းထူၼ်ႈဢူတ်းၵၼ်ႈယဵၼ်ၵၼ်သေလႄႈ ဢုပ်ႇၵၼ်ၵႂႃႇ ႁႂ်ႈဢဝ်သဵၼ်ႈတၢင်းဢွၵ်ႇၵၢၼ်ဢုပ်ႇဢူဝ်းၼၼ်ႉ ႁႂ်ႈလႆႈၼႆၶႃႈၼေႃႈ။ ၽၢႆႇတၢင်း UAE ၶဝ် ၵႃႇတႃႇၶဝ်ၼေႃႈ ၵျေႃႇတႅၼ်ႇၶဝ် လၢႆလၢႆၽၢႆႇၶႃႈၼေႃႈ ၶဝ်ၵေႃႈပႆႇႁႂ်ႈပိုတ်ႇပၢင်တိုၵ်းတီႈၼႆႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈႁၼ်ဝႃႈ ဝၢႆးသေ ဢီႇရၢၼ်ႇၶဝ်ပိုၼ်ၽၢဝ်ႇဝႃႈ ဢၼ်ပဵၼ်မိူင်းဢူၺ်းလီဢမေႇရိၵၢၼ်ႇ ၵူႈတီႈတီႈ တၢင်းတႃဝၼ်းဢွၵ်ႇၵၢင်ၼၼ်ႉ ဢၼ်မီးတပ်ႉသိုၵ်းဢမေႇရိၵၢၼ်ႇ ၵူႈတီႈတီႈ ၵူႈမိူင်းမိူင်းၼၼ်ႉ ဢီႇရၢၼ်ႇတေတိုၵ်းယိုဝ်းသႂ်ႇတီႈၼၼ်ႈၼႆ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ ဢဝ်ၶိူင်ႈမိၼ်တိုၵ်း ယဝ်ႉၵေႃႈ ႁႅင်းသိုၵ်း ယဝ်ႉၵေႃႈ ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ပႅတ်ႉထရီႇဢွတ်ႉၼႆႉ ဢမ်ႇဝႃႈ ဢၢႆႇရၢၼ်ႇတူမ်းၼႆႉၼေႃႈ လၢႆၸိူဝ်ႉလၢႆလွင်ႈၶႃႈၼေႃႈ ဢဝ်မႃးတင်ႈဝႆႉ ဢမ်ႇဝႃႈတေပဵၼ်ၼႂ်းၵျေႃႇတၢၼ်ႇၼႆႉ ဝႃႈတေပဵၼ်ၼႂ်းၵႃႇတႃႇၼႆႉ ဢမ်ႇဝႃႈတေပဵၼ်ၼႂ်းၶူႇဝဵတ်ႉၼႆႉၼေႃႈ လၢႆလၢႆမိူင်းတီႈမီးတပ်ႉသိုၵ်းဢမေႇရိၵၢၼ်ႇၼၼ်ႉ ဢမေႇရိၵၢၼ်ႇၵေႃႈ ဢဝ်ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ၽိူမ်ႉၶဝ်ႈမႃး။ ပွင်ႇဝႃႈ တင်းသွင်ၽၢႆႇၼႆႉ ပႆႇလူတ်းလႃးဝႃးသွၵ်ႇၵၼ်ၼေႃႈ ပႆႇယွမ်းယွၼ်ႇတေႃႇၵၼ် ပႆႇယွမ်းထွႆတေႃႇၵၼ်။ ဢီႇရၢၼ်ႇၵေႃႈ တိုၵ်ႉၽိူမ်ႉႁႅင်းသိုၵ်း တိုၵ်ႉၽိူမ်ႉၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈၶႃႈၼေႃႈ။ ဝႃႈတေပဵၼ်ၶႄႇႁႃႉၼႆ ဝႃႈတေပဵၼ်ရတ်ႉသျႃးႁႃႉၼႆ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈ ဢဝ်ဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ မႃးတင်ႈပၼ်ဢီႇရၢၼ်ႇၶႃႈၼေႃႈ။ ယဝ်ႉၵေႃႈ ၶႄႇၵေႃႈ သူင်ႇဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ ၵႂႃႇပၼ်ဢီႇရၢၼ်ႇ။ ပွင်ႇဝႃႈ တၢင်းဢူၺ်းလီၶွင်ဢီႇရၢၼ်ႇၼၼ်ႉၵေႃႈ မိူၼ်ၸိူင်ႉၼင်ႇ ၶႄႇလႄႈရတ်ႉသျႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တိုၵ်ႉၽိူမ်ႉထႅမ်ၼမ်ႉၵတ်ႉပၼ် တွၼ်ႈတႃႇဢီႇရၢၼ်ႇ ပေႃးတေႁႄႉၵင်ႈလႆႈမိူင်းၶွင်မၼ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းဢူၺ်းလီၶွင်ဢမေႇရိၵၢၼ်ႇၼၼ်ႉၼႆႉၼေႃႈ ၶဝ်ဢမ်ႇၸၢင်ႈႁူမ်ႇလူမ်ႈပၼ်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇၼႆႉ တေလႆႈၵႂႃႇႁူမ်ႇလူမ်ႈပၼ်ၶဝ် ယွၼ်ႉပိူဝ်ႈၶဝ်ၸိူဝ်းၼႆႉ ပဵၼ်မိူင်းလဵၵ်ႉၶႃႈၼေႃႈ၊ ပဵၼ်မိူင်းလဵၵ်ႉ ၵူၺ်းၵႃႈဝႃႈ သမ်ႉမီးတပ်ႉသိုၵ်းဢမေႇရိၵၢၼ်ႇၼေႃႈ။ ၼင်ႇႁိုဝ်ပိုၼ်ႉတီႈၸိူဝ်းၼႆႉ တေပွတ်းၽေး တပ်ႉသိုၵ်းဢမေႇရိၵၢၼ်ႇၵေႃႈ တိုၵ်ႉမႅၼ်ႈၽွင်းၶၢဝ်းယၢမ်း သိူမ်ၶဵဝ်ႈၼဵပ်ႈမၼ်းၶႃႈၼေႃႈ။ တိုၵ်ႉမိူၼ်ၸိူင်ႉဝႃႈ တိုၵ်ႉၽိူမ်ႉႁႅင်းမၼ်း တႃႇတေႁႄႉၵင်ႈတၢင်းၵၢင်ႁၢဝ်ႁႂ်ႈလႆႈ မိူၼ်ၸိူင်ႉၼင်ႇတီႈလႂ် တီႈမၼ်းမီးလွင်ႈ ဢႅပ်ႇတေတုမ်ႉတိူဝ်ႉလႆႈၵေႃႈ ဢဝ်ၶိူင်ႈၽႅတ်ႉထရီႇဢွတ်ႉၼႆႉ ဢၢႆႇရၢၼ်ႇတူမ်းၼႆႉ ယဝ်ႉၵေႃႈ ၶိူင်ႈမိၼ်တိုၵ်းၼႆႉ လၢႆၸိူဝ်ႉလၢႆၽၢႆႇၼႆႉ တိုၵ်ႉႁၢင်ႈႁႅၼ်းဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ႈမႃးဝႆႉတၢင်းၶူႇဝဵတ်ႉ မႃးဝႆႉတၢင်းၵျေႃႇတၢၼ်ႇ မႃးဝႆႉတၢင်းၵႃႇတႃႇၼႃႇ ယဝ်ႉၵေႃႈ တၢင်းပွတ်း UAE ၼႃႇ ၸိူဝ်းၼႆႉၵေႃႈ ဢမေႇရိၵၢၼ်ႇၵေႃႈ ၽိူမ်ႉထႅမ်ၶဝ်ႈဝႆႉ။ ဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ မၼ်းတေ သင်ၸိူဝ်ႉဝႃႈ တင်းသွင်ၽၢႆႇၼႆႉ ဢမ်ႇယပ်ႉယင်ႉ ဢမ်ႇသင်ႇၸႂ်လႆႈ ဢမ်ႇၵိုတ်းလိုဝ်ႈ တႃႇတေတိုၵ်းၵၼ်လႆႈၼႆ တေလႆႈယဵၼ်းပဵၼ်ပၢင်တိုၵ်းယႂ်ႇလူင်တႄႉတႄႉဝႃႈ ပွၵ်ႈၵမ်းၼႆႉၶႃႈၼေႃႈ။ ၸင်ႇဝႃႈ ဢမေႇရိၵၢၼ်ႇၵေႃႈ မႆႈၸႂ်။ ယဝ်ႉၵေႃႈ မိူၼ်ၸိူင်ႉၼင်ႇ UAE ၶဝ်ၼႆႉ ၵႃႇတႃႇၶဝ်ၼႆႉ ၵျေႃႇတၢၼ်ႇၶဝ်ၼႆႉ ၶဝ်ၵေႃႈ ပိုၼ်ၽၢဝ်ႇဝႆႉဝႃႈ တေဢမ်ႇပၼ်ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉၽႅၼ်ႇလိၼ်ၶွင်ၶဝ် တႃႇတေၶဝ်ႈပၢင်တိုၵ်း။ ဢၼ်ၼၼ်ႉ မၼ်းပဵၼ်ၶေႃႈဢၢင်ႈႁႂ်ႈၶဝ်ၼေႃႈ၊ မၼ်းပဵၼ်ၸိူင်ႉဝႃႈ လၢတ်ႈႁႂ်ႈဢီႇရၢၼ်ႇၼႆႉ ယႃႇပေယိုဝ်းသႂ်ႇမိူင်းၶဝ် မွၵ်ႈၵႃႈၼၼ်ႉ ႁဝ်းႁႄႉႁၢမ်ႈယဝ်ႉၼႃႇ၊ မၼ်းပဵၼ်ၶေႃႈဢၢင်ႈၸိူင်ႉၼၼ်ၶႃႈၼေႃႈ။ မၼ်းပဵၼ်ၵႂၢမ်းလီ လၢတ်ႈဝႆႉၸိူင်ႉၼၼ်ၵူၺ်း။ သင်ၸိူဝ်ႉဝႃႈ ဢီႇရၢၼ်ႇယိုဝ်းသႂ်ႇမိူင်းၶဝ်ၼႆ မိူင်းၸိူဝ်းၼႆႉၵေႃႈ ၶဝ်ၵေႃႈတေဢမ်ႇတူၺ်းလၢႆၶႃႈ၊ ၶဝ်ၵေႃႈတေလႆႈတေႃႇသူႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ မိူဝ်ႈပၢင်တိုၵ်းပႆႇၵိူတ်ႇၶိုၼ်ႈၼၼ်ႉ ၶဝ်ၸိူဝ်းၼႆႉၵေႃႈ တေလၢတ်ႈႁႄႉဝႆႉလူင်ႈၼႃႈတၢင်းၼၼ်ႉၶႃႈၼေႃႈ။ ပွင်ႇဝႃႈ တေဢမ်ႇပၼ်ဢမေႇရိၵၢၼ်ႇ ၸႂ်ႉၼႃႈလိၼ်ၶွင်ၶဝ်သေလႄႈ ၶဝ်ႈပၢင်တိုၵ်း ယဝ်ႉၵေႃႈ တေဢမ်ႇပိုတ်ႇၵၢင်ႁၢဝ် ပၼ်ႁႂ်ႈဢမေႇရိၵၢၼ်ႇၶဝ်ၼႆႉ ၸႂ်ႉၶိူင်ႈမိၼ်တေႃႇဢီႇရၢၼ်ႇ။ မိူၼ်ၸိူင်ႉဝႃႈ UAE ၶဝ် ၵႃႇတႃႇၶဝ် ၶူႇဝဵတ်ႉၶႃႈၼေႃႈ၊ ၶူႇဝဵတ်ႉၶဝ် ယဝ်ႉၵေႃႈ သႃႇဢူႇၶဝ် ၸိူဝ်းၼၼ်ႉၶႃႈၼေႃႈ၊ လၢႆမိူင်းၶႃႈၼေႃႈ၊ လၢႆလၢႆမိူင်း တၢင်းတႃဝၼ်းဢွၵ်ႇၵၢင် ၶဝ်ၸိူဝ်းၼႆႉ လၢတ်ႈဝႃႈ တေဢမ်ႇပၼ်ဢမေႇရိၵၢၼ်ႇ ၸႂ်ႉၵၢင်ႁၢဝ်လႄႈ တေဢမ်ႇပၼ်ၸႂ်ႉၼႃႈလိၼ် ယဝ်ႉၵေႃႈ တေယွၼ်းႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉၵၢၼ်ဢုပ်ႇဢူဝ်း ႁႂ်ႈထိုင်တီႈသုတ်းၵွၼ်ႇ ၼၼ်ႉၼႃႇၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉၵေႃႈ လၢတ်ႈဝႃႈ သဵၼ်ႈတၢင်းၵၢၼ်ဢုပ်ႇဢူဝ်းၼႆႉ မၼ်းၵေႃႈယူႇၵႃႈၵႅပ်ႈမႃးတိၵ်းတိၵ်းဢေႃႈ ၼၼ်ႉၼႃႇၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းလွၵ်ႇဝႆႉၸိူင်ႉၼႆ။ ၵူၺ်းၵႃႈဝႃႈ ပႆႇပိၵ်ႉတၢႆၼင်ႇၵဝ်ႇ ၵေႃႈ လၢႆးၶွင်တူဝ်ႇၼႄႇထရမ်ႉၼႆႉ မၼ်းတုၵ်းယွၼ်းႁႂ်ႈဢီႇရၢၼ်ႇႁဵတ်းၸွမ်း မီးယူႇသၢမ်ၶေႃႈ။ ၶေႃႈထီႉၼိုင်ႈၼႆႉ ႁႂ်ႈဢီႇရၢၼ်ႇၼႆႉ ၵိုတ်းလိုဝ်ႈလွင်ႈၼိဝ်းၶလီးယႃးတင်းသဵင်ႈ ယဝ်ႉၵေႃႈ ၵဵဝ်ႇၵပ်းလွင်ႈ ၶီႇပၼႃးဝုတ်ႉၼႃႇ ဢၼ်တေယိုဝ်းသႂ်ႇမိူင်းဢမေႇရိၵၢၼ်ႇလႆႈလႄႈ ယိုဝ်းသႂ်ႇၼႂ်းမိူင်းဢူၺ်းလီ တၢင်းတႃဝၼ်းဢွၵ်ႇၵၢင်လႆႈၼၼ်ႉၼႆႉ ႁႂ်ႈၵိုတ်းလိုဝ်ႈတီႈၼႆႈ။ ၶေႃႈထီႉသွင်မႃးၵေႃႈ လွင်ႈၼမ်ႉမၼ်းၼေႃႈ ၵၢၼ်ၵႃႉၵၢၼ်ၶၢႆ ၸိူဝ်းၼၼ်ႉၵေႃႈ ႁႂ်ႈဢီႇရၢၼ်ႇလႄႈဢမေႇရိၵၢၼ်ႇၼႆႉ ၸၢင်ႈမႃးႁူမ်ႈမိုဝ်းၵၼ်။ ထႅင်ႈတၢင်းၼိုင်ႈၵေႃႈ ယႃႇပေႁႂ်ႈဢီႇရၢၼ်ႇၼႆႉ ၸွႆႈၸုမ်းဢူၺ်းလီ မိူၼ်ၸိူင်ႉၼင်ႇ ႁူႇတီႇၶဝ်ၼႆႉ ႁႃးမၢတ်ႉၶဝ်ၼႆႉ ႁိတ်ႉပူဝ်ႇလႃႉၶဝ်ၼႆႉ ႁႂ်ႈဢီႇရၢၼ်ႇၵိုတ်းလိုဝ်ႈလွင်ႈၼႆႉၼေႃႈ။ ၸင်ႇဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ယွၼ်းဝႆႉဢီႇရၢၼ်ႇၼႆႉ သၢမ်ၶေႃႈ။ ၵူၺ်းၵႃႈ ဢၼ်ဢီႇရၢၼ်ႇပၼ်လႆႈၼၼ်ႉ မၼ်းမီးလွင်ႈ တႃႇတေပိုတ်ႇၵၢၼ်ၵႃႉၶၢႆတေႃႇၵၼ် တႃႇတေပိုတ်ႇၵၢၼ်ၵႃႉၶၢႆတေႃႇၵၼ်ၼၼ်ႉ ဢီႇရၢၼ်ႇၼႆႉ ယိၼ်းလီ တႃႇတေပိုတ်ႇၵၢၼ်ၵႃႉၶၢႆၸူးၵၼ်။ ၵမ်းၼႆႉ ဢီႇရၢၼ်ႇၵေႃႈ ယွၼ်းဝႃႈ ႁႂ်ႈဢမေႇရိၵႃႇၼႆႉ ၵိုတ်းလိုဝ်ႈလွင်ႈပိၵ်ႉပၢႆးမၢၵ်ႈမီးဢီႇရၢၼ်ႇ ၵူႈမဵဝ်းမဵဝ်းၼႃႇ ႁႂ်ႈဢမေႇရိၵႃႇၼႆႉ ပိုတ်ႇပၼ်ပၢႆးမၢၵ်ႈမီး ၵၢၼ်ၵႃႉၶၢႆ မိူၼ်ၵဝ်ႇ မိူၼ်မိူဝ်ႈပွၵ်ႈပူၼ်ႉမႃး ၼၼ်ႉၶႃႈၼေႃႈ။ ၼၼ်ႉၵေႃႈ ပဵၼ်တၢင်းသဵတ်ႈၵႃႈသဵတ်ႈႁူဝ် တင်းသွင်ၸိုင်ႈမိူင်း။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်း တင်းသွင်ၽၢႆႇၼၼ်ႉလႄႈ မၼ်းၵေႃႈမီး ၵေႃႉဢၼ်သူၼ်းၾႆးလႄႈ ၵေႃႉဢၼ်ယိုတ်းၾႆးၼႃႇၶႃႈၼေႃႈ။ ၵေႃႉၼိုင်ႈၼႆႉ မၢင် ဢူၺ်းလီၶွင်ဢမေႇရိၵၢၼ်ႇ မၢင်ၽၢႆႇ မိူၼ်ၸိူင်ႉၼင်ႇ သႃႇဢူႇၶဝ်ၼႆႉ UAE ၶဝ်ၼႆႉ ၵႃႇတႃႇၶဝ်ၼႆႉ ၵျေႃႇတၢၼ်ႇၶဝ်ၼႆႉ ဢီးယိပ်ႉၶဝ်ၼႆႉ လၢႆလၢႆၽၢႆႇၼႃႇၶႃႈၼေႃႈ။ ၶဝ်ၸိူဝ်းၼႆႉတႄႉၵေႃႈ ပေႃးဝႃႈၾႆးမၼ်းသုင်မႃးၼႆ ၶဝ်ၸိူဝ်းၼႆႉပဵၼ်ၵူၼ်းၵေႃႉယိုတ်းလိုၼ်းၾႆး ယႃႇပေႁႂ်ႈမၼ်းလုၵ်ႉႁႅင်းၼႃႇ။ ၵေႃႈပၼ်ၾၢင်ႉၵၼ်။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တင်းတူႇရၵီႇ ယဝ်ႉၵေႃႈတေမီးသႃႇဢူႇ ယဝ်ႉၵေႃႈတေမီး UAE တေၶဝ်ႈမႃးငူပ်ႉငီႉပၼ် ႁႂ်ႈဢမေႇရိၵၢၼ်ႇလႄႈ ဢီႇရၢၼ်ႇ ဢုပ်ႇၵၼ်ၼႆၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်ႇသမ်ႉဝႃႈ ဢမ်ႇလူဝ်ႇဢဝ်မိုဝ်းထီႉသၢမ်ၶဝ်ႈမႃး သမ်ႉဝႃႈဢုပ်ႇၵၼ် ၵေႃႈႁႂ်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉလႄႈ တင်းပရထႃးၼႃးထိပေႃးတီးၶွင်ဢီႇရၢၼ်ႇၼၼ်ႉ ႁူပ်ႉၵၼ်ၵမ်းသိုဝ်ႈၼႆၶႃႈၼေႃႈ။ ႁူပ်ႉထူပ်းၵၼ်ၵမ်းသိုဝ်ႈ ၸင်ႇတေၸၢင်ႈၵႄႈၶႆပၼ်ႁႃလႆႈၼႆၶႃႈၼေႃႈ။ ဢမ်ႇၶႂ်ႈႁႂ်ႈတၢင်ႇမိူင်းၼႆႉ ၶဝ်ႈမႃးယိၼ်းၸွမ်း လွင်ႈတီႈၶဝ်တေဢုပ်ႇဢူဝ်းၵၼ်တၢင်းၼႃႈၼႆၶႃႈၼေႃႈ။ တႄႇဝႃႈ တင်းသွင်ၽၢႆႇၼႆႉၵေႃႈ ပႆႇမီးလွင်ႈဝႃႈ တေဢုပ်ႇၵၼ်လႆႈၶႃႈၼေႃႈ။ ၵူၺ်းၵႃႈ မၼ်းတင်းသွင်ၽၢႆႇၼႆႉၵေႃႈ ပႆႇပိၵ်ႉၽၵ်းတူ တွၼ်ႈတႃႇတေဢုပ်ႇၵၼ်ၼင်ႇၵဝ်ႇၼေႃႈ။ တိုၵ်ႉပိုတ်ႇၽၵ်းတူ ဢႃဝႆႉယူႇ တွၼ်ႈတႃႇတေဢုပ်ႇၵၼ်။ ၵူၺ်းၵႃႈ ၼႂ်းသဵၼ်ႈတၢင်းၵၢၼ်သိုၵ်းၼၼ်ႉၵေႃႈ တင်း တူဝ်ႇၼႄႇထရမ်ႉ။ မူႇတီႇၼႆႉ တေၵႃႉၶၢႆၶဝ်ႈၸူးမိူင်းဢမေႇရိၵႃႇၼၼ်ႉ တေလႆႈသၢင်ႈၶွၼ်ႇယူႇ 18%။ ၵမ်းၼႆႉ တူဝ်ႇၼႄႇထရမ်ႉ မႃးပိုၼ်ၽၢဝ်ႇဝႃႈ မူႇတီႇၼႆႉ ယွမ်းႁပ်ႉယဝ်ႉ ဝႃႈတေဢမ်ႇႁပ်ႉသိုဝ်ႉၼမ်ႉမၼ်းရတ်ႉသျႃး။ ၵမ်းၼႆႉ ႁႂ်ႈမႃးသိုဝ်ႉၼမ်ႉမၼ်းဢမေႇရိၵၢၼ်ႇ လႄႈ မႃးသိုဝ်ႉၼမ်ႉမၼ်းဝေႇၼေႇသုၺ်ႇလႃႇၼႃႇ။ မိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းမိူၼ်ၸိူင်ႉဝႃႈ မၼ်းပဵၼ်ၽူႈၼမ်းမိူင်းဝေႇၼေႇသုၺ်ႇလႃႇၵႂႃႇယဝ်ႉၼၼ်ႉၶႃႈၼေႃႈ။ ပေႃးဝႃႈမိူင်းလႂ်ၵေႃႈယဝ်ႉ ပေႃးၶႂ်ႈသိုဝ်ႉၼမ်ႉမၼ်းၼႆ ယႃႇပေၵႂႃႇသိုဝ်ႉရတ်ႉသျႃး ႁႂ်ႈမႃးသိုဝ်ႉတီႈဝေႇၼေႇသုၺ်ႇလႃႇ။ တႄႉတႄႉမၼ်းၼႆႉ မၼ်းၵေႃႈၵႂႃႇပူတ်းဢဝ်ၽူႈၼမ်းပိူၼ်ႈၼႆႉၵေႃႈ ၵႂႃႇၸတ်းသၢင်ႈႁၢင်ႈပွင်ၼေႃႈ မိူင်းဝေႇၼေႇသုၺ်ႇလႃႇဝႃႈ တေၵႃႉၶၢႆတေႃႇၽႂ် ႁဵတ်းၸိူင်ႉႁိုဝ် တႄႉဝႃႈ တေဢဝ်ၵုမ်ႇပၼီႇၶွင် ၵုမ်ႇပၼီႇဢၼ်ယႂ်ႇလူင်ၶွင်ဢမေႇရိၵၢၼ်ႇၶဝ် ၵႂႃႇတင်ႈၼေႃႈ ၵုမ်ႇပၼီႇၵဵဝ်ႇၵပ်းလွင်ႈၵၢၼ်ၶုတ်းၼမ်ႉမၼ်းတႂ်ႈပၢင်ႇလၢႆႇၼၼ်ႉၶႃႈၼေႃႈ။ ယဝ်ႉၵေႃႈ တေဢဝ်ဢွၵ်ႇၶၢႆမႅင်ႇၵၼ် 50-50 ၼၼ်ႉၶႃႈၼေႃႈ။ မိူင်းဝေႇၼေႇသုၺ်ႇလႃႇ တေလႆႈ 50%၊ မိူင်းဢမေႇရိၵၢၼ်ႇ ၵေႃႉလူင်းတိုၼ်းလၢင်း ၵေႃႉၶုတ်းၵေႃႈ တေလႆႈယူႇ 50%၊ သင်ဝႃႈလႆႈမႃး 100 ၵေႃႈ မႅင်ႇၵေႃႈ 50 ၼၼ်ႉၶႃႈၼေႃႈ။ တႄႉဝႃႈ ဢၼ်ၼႆႉ ဢမေႇရိၵၢၼ်ႇ တေၶဝ်ႈၵႂႃႇၸတ်းၵၢၼ်ပူၵ်းပွင် မိူင်းဝေႇၼေႇသုၺ်ႇလႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တူဝ်ႇၼႄႇထရမ်ႉၼႆႉ ယိုၼ်ႈၶေႃႈသၼိူဝ် ႁိုဝ် ယိုၼ်ႈၶေႃႈလႅၵ်ႈလၢႆႈၼေႃႈ တေႃႇ မူႇတီႇၼေႃႈ ၸၼ်ႇထရႃႇမူႇတီႇၶႃႈၼေႃႈ ဢၼ်ပဵၼ်ပရထႃးၼႃးထိပေႃးတီးၶွင်ဢိၼ်းတီးယႃးၶႃႈၼေႃႈ။ ပွင်ႇဝႃႈ တႄႉတႄႉမၼ်းၼႃႇ ဢိၼ်းတီးယႃးလႄႈရတ်ႉသျႃးၼႆႉ ၶဝ်ပဵၼ်ဢူၺ်းလီၸမ်ၸႂ်ၶႃႈၼေႃႈ။ ၵူၺ်းၵႃႈဝႃႈ ၸွင်ႇမၼ်းတေႁဵတ်းၸွမ်းၼင်ႇ တူဝ်ႇၼႄႇထရမ်ႉ ပိုၼ်ၽၢဝ်ႇႁႃႉ ဢၼ်ၼႆႉ တေဢမ်ႇၸၢင်ႈဝႃႈၶႃႈၼေႃႈ။ မိူင်းဢိၼ်းတီးယႃးၼႆႉ ၶဝ်တေပဵၼ်မိူင်းတီႈမေႃပဝ်ႇမေႃသူတ်ႉၼေႃႈ ၵႂႃႇလၢႆးသိူဝ်ထႅၼ်ႈၵေႃႈ ႁဝ်းဝႃႈၼေႃႈ။ မိူင်းဢၼ်မေႃပဝ်ႇမေႃသူတ်ႉ ယဝ်ႉၵေႃႈ မိူင်းလႂ်လႆႈၽွၼ်းလီတႃႇမိူင်းၶဝ် ၶဝ်ၵေႃႈတေႁဵတ်းၼၼ်ႉၶႃႈၼေႃႈ။ ပွင်ႇဝႃႈ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇ ပိုတ်ႇၾႆးၶဵဝ် ႁႂ်ႈမႃးသိုဝ်ႉၼမ်ႉမၼ်းတီႈဢမေႇရိၵၢၼ်ႇ ၵူၺ်းၵႃႈ တေလႆႈၵိုတ်းလိုဝ်ႈလွင်ႈသိုဝ်ႉၼမ်ႉမၼ်းတေႃႇရတ်ႉသျႃး။ ႁဵတ်းသင်လႄႈ တူဝ်ႇၼႄႇထရမ်ႉၼႆႉသမ်ႉ လၢတ်ႈႁႂ်ႈဢိၼ်းတီးယႃးၼႆႉ ၵိုတ်းလိုဝ်ႈလွင်ႈသိုဝ်ႉၼမ်ႉမၼ်းရတ်ႉသျႃးလႄႈၼႆ။ ယွၼ်ႉပိူဝ်ႈရတ်ႉသျႃးၼႆႉ မၼ်းပိုတ်ႇပၢင်တိုၵ်းယႂ်ႇတေႃႇယူႇၶရဵၼ်း တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ပၢင်တိုၵ်း တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ပၢင်တိုၵ်းယႂ်ႇၵၼ်ၼၼ်ႉၶႃႈၼေႃႈ။ ပေႃးဝႃႈ ဢိၼ်းတီးယႃးၼႆႉ ၵိုတ်းလိုဝ်ႈလွင်ႈသိုဝ်ႉၼမ်ႉမၼ်းတီႈရတ်ႉသျႃး တေႁႂ်ႈရတ်ႉသျႃးၼႆႉ ပေႃးမီးငိုၼ်းတႃႇတေၸႂ်ႉၼႂ်းပၢင်တိုၵ်း။ ဢၼ်ၼႆႉမၼ်းပဵၼ်ၼႅဝ်းပၢႆးဝူၼ်ႉၶွင် တူဝ်ႇၼႄႇထရမ်ႉၶႃႈၼေႃႈ။ ၵမ်းၼႆႉ ဢိၼ်းတီးယႃးၵေႃႈလၢတ်ႈဝႃႈ တေသိုပ်ႇၵႃႉၶၢႆ ႁဵတ်းၵေႃႉတေႃႇဢမေႇရိၵၢၼ်ႇ ယဝ်ႉၵေႃႈ တေသိုဝ်ႉၼမ်ႉမၼ်းတီႈဝေႇၼေႇသုၺ်ႇလႃႇ လႄႈ သိုဝ်ႉၼမ်ႉမၼ်းတီႈဢမေႇရိၵၢၼ်ႇ တေလူတ်းလွင်ႈသိုဝ်ႉၼမ်ႉမၼ်းတီႈရတ်ႉသျႃး။ ဢၼ်ၼႆႉၵေႃႈ မိူၼ်ႁၢင်ႈတူၵ်းလူင်းၵၼ်ၵႂႃႇလႆႈၼၼ်ႉၶႃႈၼေႃႈ။ ၸႄႈတႄႉၼႆႉ မိူင်းၵလႃးၼႆႉၵေႃႈ ပဵၼ်မိူင်းယႂ်ႇၼေႃႈ။ ၼႂ်းၵမ်ႇၽႃႇလုမ်ႈၾႃႉၼႆႉ ၶဝ်ပဵၼ်မိူင်းတီႈမီးႁူဝ်ၼပ်ႉၵူၼ်း ၼမ်လိူဝ်ပိူၼ်ႈ လႆႈဝႃႈ 500 လၢၼ်ႉၼေႃႈ လၢၼ်ႉပွင်းမၼ်းၶႃႈၼေႃႈ။ လၢၼ်ႉပွင်းမၼ်း 500 လၢၼ်ႉၵေႃႉ။ ၵမ်းၼႆႉ မိူင်းၶႄႇၼႆႉ တေမီးယူႇ မွၵ်ႈ 400 လၢၼ်ႉၼေႃႈ။ မိူဝ်ႈလဵဝ်ၼႆႉ ဢိၼ်းတီးယႃးၼႆႉ တေသုင်လိူဝ်မိူင်းၶႄႇပႅတ်ႈၼေႃႈ ႁူဝ်ၼပ်ႉၵူၼ်းၶႃႈၼေႃႈ။ ၵမ်းၼႆႉ တင်းၽႅၼ်ႇလိၼ်ၵႂၢင်ႈယႂ်ႇသင်သင် ၸိူဝ်းၼႆႉ မိူင်းၶႄႇ မိူင်းဢိၼ်းတီးယႃးၵေႃႈ မိူင်းၶႄႇၼႆႉ တေၵႂၢင်ႈလိူဝ်မိူင်းဢိၼ်းတီးယႃးယူႇၶႃႈၼေႃႈ။ ၵေႃႈ ပေႃးႁူဝ်ၼပ်ႉၵူၼ်းၼႆႉတႄႉ ဢိၼ်းတီးယႃးၼႆႉ တေၼမ်လိူဝ်ၶႄႇ ယဝ်ႉၵေႃႈ ၼမ်လိူဝ်ၵူၼ်းတင်းၵမ်ႇၽႃႇၶႃႈၼေႃႈ။ တႄႇဝႃႈ ၽႂ်တေႁဵတ်းၵေႃႉမိူင်းဢိၼ်းတီးယႃး လႆႈၵၢၼ်ၵႃႉၶၢႆတေႃႇမိူင်းဢိၼ်းတီးယႃးၼႆႉၵေႃႈ မိူၼ်ၸိူင်ႉဝႃႈ လႆႈၵၢတ်ႇလူင် ၵၢတ်ႇလွၵ်းၶၢႆၼၼ်ႉၶႃႈၼေႃႈ၊ လႆႈဝႃႈ ၵၢတ်ႇလူင်မိူင်းၼိုင်ႈၼၼ်ႉၶႃႈၼေႃႈ။ ဝၢင်းမိူဝ်ႈလဵဝ်ၼႆႉ ဢမေႇရိၵၢၼ်ႇလႄႈ ဢိၼ်းတီးယႃးၼႆႉ ၶိုၼ်းၸၼ်ၵၼ် ႁႂ်ႈမႃးၸမ်ၸႂ်ၵၼ်။ မိူဝ်ႈတၢင်းၼႆႉ မၼ်းတေမီး ဢိၼ်းတီးယႃး ၶႄႇ ရတ်ႉသျႃး ၶဝ်သၢမ်ၵေႃႉၼႆႉ တေပဵၼ်ပီႈယႂ်ႇပိူၼ်ႈ ၼႂ်းၸုမ်း တီႈတေၵေႃႇတင်ႈၶိုၼ်ႈမႃးမႂ်ႇၶႃႈၼေႃႈ။ ၵူၺ်းၵႃႈဝႃႈ လင်မႃးၼႆႉ တူဝ်ႇၼႄႇထရမ်ႉၼႆႉၵေႃႈ ၵႂႃႇၶဝ်ႈၵႂႃႇၶွၼ်း ႁႂ်ႈၶဝ်ၸိူဝ်းၼႆႉ ယႃႇပေပဵၼ် သိင်ႇလဵဝ်ၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ မိူၼ်ၸိူင်ႉၼင်ႇ မိူင်းၶႄႇ မိူင်းရတ်ႉသျႃး မိူင်းဢိၼ်းတီးယႃးၼႆႉ ပဵၼ်မိူင်းတီႈႁၼ်သုၼ်ႇတူဝ်ယူႇယဝ်ႉၼႃႇ။ တွၼ်ႈတႃႇၶဝ်ၸိူဝ်းၼႆႉ တေမီးလွင်ႈမႅင်ႇၵၼ် လွင်ႈၸွႆႈထႅမ်ၵၼ်ၼႆႉ မၼ်းတေမီး၊ ပေႃးမီးၵေႃႈ မၼ်းတေလွင်ႈမီး တၢင်းၵၢၼ်သိုၵ်း တၢင်းၵၢၼ်သိုၵ်းမွၵ်ႈၵႃႈၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မိူင်းဢိၼ်းတီးယႃးၼႆႉၵေႃႈ ႁၼ်ဝႃႈ ပေႃးလႆႈႁဵတ်းၵေႃႉဢမေႇရိၵၢၼ်ႇၼႆ မၼ်းတေလီလိူဝ်သေႁဵတ်းၵေႃႉၶႄႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ မိူဝ်ႈလဵဝ်ၼႆႉ ဢိၼ်းတီးယႃးၵေႃႈ ၶိုၼ်းမႃးႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇၶႃႈၼေႃႈ၊ မႃးႁူမ်ႈမိုဝ်းတင်းဢမေႇရိၵၢၼ်ႇ။ ဢၼ်ၼႆႉၵေႃႈ ႁူမ်ႈမိုဝ်းၵၼ် တေလႆႈၵႃႈႁိုဝ် ဢၼ်ဝႃႈၼၼ်ႉတႄႉ ႁဝ်းတေလႆႈသိုပ်ႇတူၺ်းထႅင်ႈၶႃႈၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼၼ်ႉ မၼ်းတေပိၼ်ႇၵဵမ်းၶွင်မၼ်း ပေႃးဝႃႈမၼ်းလႆႈလီလႆႈပဵၼ်ၸွမ်းမိူင်းၼၼ်ႉ ၼၼ်ႉၵေႃႈ ၵူၼ်းမိူင်းၼၼ်ႉ ထွမ်ႇၵႂၢမ်းမၼ်း မၼ်းၵေႃႈတေယုၵ်ႉယေႃးပေႃးပၼ်ၼေႃႈ ပၼ်ႁႅင်းၸႂ်။ ပေႃးဝႃႈမိူင်းလႂ်မိူင်းၼိုင်ႈ မိူၼ်ၸိူင်ႉၼင်ႇမိူင်းဢိၼ်းတီးယႃး မႃးသၢၼ်ၶတ်းတေႃႇမၼ်းၼႆ မၼ်းၵေႃႈၶိုၼ်ႈၶွၼ်ႇ 50% ၼႆ။ ပေႃးဝႃႈမၼ်းၶႅင်ထႅင်ႈၵေႃႈ တေၶိုၼ်ႈထႅင်ႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢိၼ်းတီးယႃးၵေႃႈလူတ်းလူင်းၼေႃႈ၊ ဢမေႇရိၵၢၼ်ႇတေၵႃႉၶၢႆတေႃႇမိူင်းဢိၼ်းတီးယႃးၼၼ်ႉ ဢိၼ်းတီးယႃးၶဝ်တေဢမ်ႇဢဝ်သေဝၢတ်ႇသေပျႃးၼေႃႈ တႃႇတေၶွၼ်ႇတီႈမိူင်းဢမေႇရိၵၢၼ်ႇၶႃႈၼေႃႈ။ ၵူၺ်းၵႃႈ ၵမ်းၼႆႉ ပေႃးမိူင်းဢိၼ်းတီးယႃး ၵႃႉၶၢႆတေႃႇမိူင်းဢမေႇရိၵၢၼ်ႇ တေလႆႈသၢင်ႈၶွၼ်ႇယူႇ 80% ၶွင်ၶူဝ်းၶွင်ၵၢၼ်ၵႃႉၶၢႆ တီႈတေၶဝ်ႈမိူင်းဢမေႇရိၵၢၼ်ႇၶႃႈၼေႃႈ။ ပွင်ႇဝႃႈ တင်းမူႇတီႇလႄႈ တူဝ်ႇၼႄႇထရမ်ႉၵေႃႈ မႃးဢုပ်ႇဢူဝ်းတူၵ်းလူင်းၵၼ်လႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေလႆႈသိုပ်ႇတူၺ်းၵႂႃႇထႅင်ႈဝႃႈ တေႁဵတ်းၵေႃႉလႂ်မွၵ်ႈၵႃႈႁိုဝ် တင်းသွင်ၵေႃႉၼႆႉၶႃႈၼႃႇ မႁႃႇဢမ်းၼၢတ်ႈတင်းၵဝ်ႇၶႃႈၼေႃႈ။ ၼႂ်းလုမ်ႈၾႃႉၶႃႈၼႆႉ မႁႃႇဢမ်းၼၢတ်ႈၼႆႉ မၼ်းတေမီးယူႇသီႇမိူင်းၼႃႇ မႁႃႇဢမ်းၼၢတ်ႈ တၢင်းၵၢၼ်သိုၵ်း လႄႈ ႁႅင်းပၢႆးမၢၵ်ႈမီး လႄႈ ႁႅင်းၵူၼ်းၼႆႉ မၼ်းတေမီးယူႇသီႇမိူင်း။ မိူင်းထီႉၼိုင်ႈၼႆႉ ပဵၼ်ဢမေႇရိၵႃႇၼေႃႈ၊ မိူင်းထီႉသွင်ၼႆႉ ပဵၼ်ရတ်ႉသျႃး၊ မိူင်းထီႉသၢမ်ၼႆႉ ၶႄႇ၊ မိူင်းထီႉသီႇၼႆႉ ပဵၼ်မိူင်းဢိၼ်းတီးယႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိၼ်းတီးယႃးၼႆႉၵေႃႈ မၼ်းႁဵတ်းၵေႃႉၵူႈၽၢႆႇၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ၊ ႁဵတ်းၵေႃႉဢမေႇရိၵၢၼ်ႇ ႁဵတ်းၵေႃႉၶႄႇတႃႇၽီ ယဝ်ႉၵေႃႈ ႁဵတ်းၵေႃႉရတ်ႉသျႃးၼေႃႈ။ ဢူၺ်းလီဢၼ်ၽွမ်ႉၶဝ်ႈပၢင်တိုၵ်း ဢၼ်ၸွႆႈၵၼ်မႃးတၢင်းၵၢၼ်သိုၵ်းလႄႈၵေႃႈ မၼ်းတေပဵၼ်